ပီႈၼွင်ႉၸိုင်ႈတႆးပွတ်းႁွင်ႇၶႃႈၼေႃႈ သတိဝႆႉၵၼ်ၶႃႈၼႃႇ။ ၼႂ်း ႁဝ်းဝႃႈ တႄႇဢဝ်ၼမ်ႉပွင်ႇၵႂႃႇၸိူဝ်းၼႆႉၶႃႈ တေႃႇပေႃးထိုင်ၵႂႃႇတၢင်းမိူင်းယႆယူႇၼႆႉၼႃႇ လုၵ်ႉလႃႈသဵဝ်ႈၶိုၼ်ႈၶႃႈ ၵႂႃႇတၢင်းၼမ်ႉပွင်ႇမိူင်းယႆၶဝ်ၸိူဝ်းၼႆႉၼေႃႈ။ ယႃႇပေယူႇမဝ်းၵိၼ်မၢင် ပီႈၼွင်ႉၶဝ် တူၺ်းၸွမ်းငဝ်းလၢႆးဢိတ်းၶႃႈၼေႃႈ။ ၽၢင်ႉဢယေးၽေးတၢင်ႇၵၢင်ႉ ၸိူင်ႉဝႃႈၼၼ်ႉၶႃႈၼႃႇ။ ၼႆႉၵေႃႈ ယွၼ်ႉပိူဝ်ႈဝႃႈ မီးပီႈၼွင်ႉႁဝ်း ပိုင်ႈပဵၼ်ၼႂ်းပိုၼ်ႉတီႈသေ သူင်ႇၽိုၼ်လိၵ်ႈဢွၼ်ႇမႃးသေ ယဝ်ႉၵေႃႈ ႁႂ်ႈၸၢႆးဢုတ်ႉတမ ၽၢၵ်ႇတွၼ်ႈပၼ်ပႃး ပၢင်သတိပၼ် ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶဝ် ႁႂ်ႈလႆႈၽၢင်ႉသတိၵၼ်ၶႃႈၼႃႇ။ သီႇပေႃႉၵေႃႈ မၼ်းပႆႇလွတ်ႈၽေးထႅင်ႈ ၼႆၸိူင်ႉၼၼ်ၼႃႇ ၽၢႆႇၼႂ်းသီႇပေႃႉၵႂႃႇၸိူင်ႉၼႆထႅင်ႈၼႃႇ ငဝ်းလၢႆးတေပဵၼ်ၸိူင်ႉႁိုဝ် တေၵေႃႈဢမ်ႇႁူႉၼေႃႈ။ ၼႆႉၵေႃႈ ၶဵင်ႇၶႅင်ၵၢၼ်သိုၵ်းၵၼ်ဝႆႉယူႇၼႃႇ။ သိုၵ်းၼမ်ၵေႃႈ ၶုၼ်ၼမ်ၵေႃႈ မိူင်းႁၢမ်းမၼ်းဝၢင်းၼၼ်ႉၼႃႇၼေႃႈ။ ပေႃးၸူႉၼမ်ၵေႃႈ ၼူမ်းယၢၼ်း ၼူမ်းယၢၼ်း မိူဝ်ႈလဵဝ်ၼႃႇ မၼ်းမီးဢီႇယႃႇမၼ်းၼႃႇ မၼ်းယၢၼ်းၼႆႉ ဢၼ်မိူင်းႁၢမ်းၼႆႉ မၼ်းမီးဢီႇယႃႇ ႁၢမ်းယဝ်ႉ ႁၢမ်းထႅင်ႈ တိၵ်းတိၵ်း ၸိူင်ႉၼၼ်ၼၼ်ႉၶႃႈလႃႇၼေႃႈ။ ၵေႃႈပဵၼ်ၸိူင်ႉၼၼ်ၼၼ်ႉၼႃႇ။ ယွၼ်းႁႂ်ႈပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶဝ်ၼေႃႈ မိူၼ်ၼင်ႇသၢႆၼမ်ႉလၼ်ႇၸိူဝ်းၼႆႉၼႆၵေႃႈ ယႃႇပေပေႃးဝႆႉသတိၵျေႃႉၵၼ်ၶႃႈၼႃႇ။ ဢၼ်ႁဝ်းဝႃႈ ဢၼ်မီးတႄႉၵေႃႈ မိူၼ်ၼၼ်ၼႃႇ ၶႄႇၼႂ်းၶိုင်ႇၵၢင် သင်သီႇပေႃႉလႄႈ လႃႈသဵဝ်ႈ ႁဵတ်းၸိူင်ႉၼၼ်ၼၼ်ႉၶႃႈၼေႃႈ။ ဢၼ်လႆႈလၢတ်ႈမႃးၼႃႇ ၵူၺ်းၵႃႈ ၼမ်ႉလၼ်ႇၵေႃႈ မၼ်းၵေႃႈယူႇၼႂ်းၶိုင်ႇၵၢင် သီႇပေႃႉလႄႈ လႃႈသဵဝ်ႈ မိူၼ်ၵၼ်ၵူၺ်းၶႃႈၼႃႇ။ တႃႇႁဝ်းဝၢၼ်ႈဢွၼ်ႇ ဝၢၼ်ႈဢိတ်း သင်သိင် တႃႇၵႂႃႇႁိမ်းၶႅပ်ႇတၢင်းၵႃးၸိူဝ်းၼၼ်ႉတႄႉၵေႃႈ တေဢမ်ႇလၢတ်ႈပႃးၶႃႈၼႃႇ။ ပီႈၸၢႆးတႆးဢွၼ်ႇ မိူင်းလွႆၶေႃႁဝ်းၶႃႈ ၶႃႈၵပ်းသိုပ်ႇၵႂႃႇယူႇဢေႃႈ။ ၶဝ်သမ်ႉပၼ်ထူပ်းတူဝ် ၵမ်းၼၼ်ႉၶဝ်ဝႃႈ ၶင်ဝႆႉတီႈ လႆႈဝႃႈၶင်ဝႆႉတီႈမၢၼ်ႈတူင်ႇ ၵူၺ်းၵႃႈမၼ်းလႆႈယူႇၼႂ်းဝၢၼ်ႈ ၶင်ဝႆႉၼႂ်းတပ်ႉၶဝ်တီႈၼိုင်ႈ ႁဵတ်းၸိူင်ႉၼၼ်ၼႃႇၶႃႈၼႃႇ။ ၸႂ်တႄႉၵေႃႈ ၸႂ်တႄႉၵေႃႈဢမ်ႇႁူႉ ပေႃးတေဝႃႈ ယွၼ်းထူပ်းတူဝ်ဢိတ်းၼႄ ယွၼ်းတေႃႇသၢႆသေ ဢုပ်ႇၸွမ်းမၼ်းၼႄ ၼႆၵေႃႈ သမ်ႉတေဝႃႈ သူမီးဢီႈသင်ၵၼ်ထႅင်ႈ သမ်ႉတေၵႂႃႇၺိတ်ႇၵူၼ်းတၢင်းပုၼ်ႉထႅင်ႈ မၼ်းယၢပ်ႇ ႁဵတ်းၸိူင်ႉၼၼ်ၼၼ်ႉၼေႃႈ။ လႆႈငိၼ်းၶၢဝ်ႇၵၼ်ၵႂႃႇ ပေႃးဝႃႈမၼ်းမီးယူႇၼႆၵေႃႈ ယိၼ်းၸူမ်းယဝ်ႉ ၵႂႃႇလႆႈတူင်ႉတၵ်ႉၵၼ်ၵႂႃႇၸိူင်ႉၼၼ်လႄႈၶႃႈ။ ၵူႈၸိူဝ်ႉၵူႈလွင်ႈၵူႈဢၼ်ၼႆ ၵဝ်ၶႃႈတေၸူမ်းၸီႉၸူမ်းၸႃႉသေ ၸူမ်းထၢမ်တိၵ်းတိၵ်းၼႆၵေႃႈ မၼ်းၵေႃႈဢမ်ႇၸႂ်ႈၵေႃႈ ပေႃးၶဝ်ဝႃႈ ပေႃးၵႂၢမ်းၶဝ်ပၼ်မႃးလႆႈ ၶဝ်ၵေႃႈၸၢင်ႈလၢတ်ႈၼႃႇ။ ပေႃးၶေႃႈၵႂၢမ်းၶဝ်ဢမ်ႇပၼ်မႃး ၶဝ်ၵေႃႈသမ်ႉဢမ်ႇၸၢင်ႈလၢတ်ႈႁႂ်ႈၼၼ်ႉၼႃႇၼေႃႈ။ ၵမ်းၵူၺ်းလႆႈငိၼ်းဝႃႈ ၶင်ယူႇတီႈၼႆႈတီႈၼႆႈ ႁဵတ်းၸိူင်ႉၼၼ်ၼႃႇ။ လွင်ႈၸၢႆးၶိတ်းဢူးတႄႉ ဢမ်ႇလႆႈငိၼ်းၸွမ်းၶႃႈ၊ ဢၼ်ၼၼ်ႉတႄႉ ဢမ်ႇလႆႈႁူႉၸွမ်း၊ ၵွပ်ႈပိူဝ်ႈၶဝ်ဢမ်ႇၶင်တီႈလဵဝ်ၵၼ်ၼႃႇၼေႃႈ၊ ဢမ်ႇၶင်တီႈလဵဝ်ၵၼ်။ ၸၢႆးတႆးဢွၼ်ႇၼႆႉ ၼႄႉၼွၼ်းဝႃႈ မီးယူႇမၢၼ်ႈတူင်ႇ ႁဵတ်းၸိူင်ႉၼၼ်၊ တႄႇဝႃႈ ၶင်ဝႆႉယူႇၼႂ်းပိုၼ်ႉတီႈတီႈၼိုင်ႈ ႁဵတ်းၸိူင်ႉၼၼ်ၼႃႇၶႃႈၼေႃႈ။ တေပွႆႇႁိုဝ် ဢမ်ႇပွႆႇႁိုဝ် ဢၼ်ၼၼ်ႉတႄႉၵေႃႈ ႁဝ်းၶႃႈၵေႃႈ ဢမ်ႇႁူႉၵေႃႈၶႃႈၼေႃႈ။ ၶဝ်ဝႃႈမီးယူႇၼႆၵေႃႈ မၼ်းၵေႃႈ ၶဝ်ၵေႃႈ တေဢမ်ႇလၢတ်ႈလဵၼ်ႈၵေႃႈၶႃႈယဝ်ႉၼေႃႈ။ ဢၼ်ၶဝ်ၵပ်းသိုပ်ႇမႃး ပဵၼ်ၵူၼ်းတႄႉၵူၼ်းဝႃႈ လၢႆလၢႆၶႃႈၼေႃႈ၊ မၼ်းဢမ်ႇၸႂ်ႈၵူၼ်းၸရိတ်ႉၸရၢတ်ႈ ၵူၼ်းၶီႈမူင်းၶီႈမဝ်း ၼၼ်ႉၼႃႇၼႃႇ။ မၼ်းပီႈၼွင်ႉၼမ်ႉသၼ်ႇႁဝ်းၶဝ်ၵေႃႈ ယိၼ်းၸူမ်းၶႃႈ တီႈတူင်ႉတၵ်ႉၵၼ်ၶဝ်ႈမႃးသေ ၼႂ်းသုၼ်ႇတူဝ်သေ မီးသင် တီႈၽိတ်းတီႈပိူင်ႈ တီႈႁိုင်တီႈၵိူင်း တီႈဢၼ်လိူင်ႇၸိူင်း ဢမ်ႇပေႃးထုၵ်ႇႁူမႅၼ်ႈတႃသူၸဝ်ႈၼႆၵေႃႈ ၵပ်းသိုပ်ႇမႃးႁႃၵဝ်ၶႃႈ ၸၢႆးဢုတ်ႉတမ သုၼ်ႇတူဝ်ၼႆႉ ႁဝ်းယႃႇပေၵႂႃႇလႃႇၵၼ်ၼႂ်းၶွမ်းမႅၼ်ႉ မၼ်းမီး ဢထိပ်ႉပႄႇသင်မႃး မၼ်းလႆႈသင်မႃးၼႃႇ။ ပေႃးၵပ်းသိုပ်ႇမႃးၼႂ်းသုၼ်ႇတူဝ်ၼႆႉ ယိၼ်းၸူမ်းၸွမ်းၼႃႇၼႃႇ။ တီႈၽိတ်းတီႈပိူင်ႈ မီးသင်ၵေႃႈ ႁဝ်းၶႃႈပီႈၼွင်ႉ တေလႆႈဢုပ်ႇဢူဝ်းၵၼ် တေလႆႈတိုင်ပၢင်ၵၼ် ၶေႃႈမုၼ်းမႄးမၼ်းမီးတၢင်းႁိုဝ်ၵေႃႈ တေလႆႈတိုင်ပၢင်ၵၼ် တေလႆႈပၼ်တၢင်းႁၼ်ထိုင်တေႃႇၵၼ် ၼႆ ယိၼ်းၸူမ်းယႂ်ႇၼမ်ၶႃႈၼႃႇ။ ၼႆႉၵေႃႈ ႁႂ်ႈပီႈၼွင်ႉၶဝ် ပွတ်းတၢင်းသီႇပေႃႉၼႆႉၼႃႇ သတိၵၼ်ဢိတ်းၶႃႈၼေႃႈ ၼႂ်းၶိုင်တၢင်ၸိူဝ်းၼႆႉ။ လိူဝ်သေၼၼ်ႉ ၵႃႈသမ်ႉမႃးထႅင်ႈ တၢင်းၽၢႆႇမိူင်းၵုတ်ႈၶႃႈ။ ၽၢႆႇမိူင်းၵုတ်ႈၼႆႉ ၽၢႆႇမိူင်းၵုတ်ႈၼႆႉၵေႃႈ ပႆႇလႆႈထွမ်ႇလီၼႃႇ ယွၼ်းထွမ်ႇဝႆႉတၼ်းဢိတ်းၼႃႇ တီႈဢၼ်ၶဝ်ထႅမ်ႁႅင်းသိုၵ်းသေ သမ်ႉၶိုၼ်းၵႂႃႇ ဢဝ်ဢဵၼ်ႁႅင်းသိုၵ်းၵႂႃႇပၵ်းဝႆႉသေ ဢဝ်တီႈယူႇဝႆႉထႅင်ႈ မိူင်းၵုတ်ႈၼႆႉၵေႃႈ လၢႆးဢမ်ႇလွတ်ႈ သုၵ်ႉသၵ်ႉထႅင်ႈၵမ်းၼႆယဝ်ႉဝႃႈ ၵမ်းၼႆႉ ၶျေႃႉပၼ်သဵင်လူသဵင်ၶဝ် သမ်ႉလိုမ်းဢႃႉ ပီႈၼွင်ႉၶဝ်ဝႃႈၼေႃႈ ဢမ်ႇတၼ်းလႆႈတႅမ်ႇဝႆႉလႃႈၼေႃႈ ၵၢၼ်သမ်ႉၼမ်ၼၼ်ႉၼႃႇ။ ဝႃႈၼႃႇ ထွၼ်ၶႃႈ PDF ၶဝ်ထွၼ်ၼႃႇ လဵဝ်ၼႆႉ ၶဝ်တင်းၽိူမ်ႉၶဝ်ႈမႃး ၶဝ်ယင်းဢဝ်သႂ်ႇမႃး တီႈၼိုင်ႈၼွႆႉ ပီႈတွင်ႇ တီႈၼႆႈၶႃႈ ၶႃႈၼႆႉၼေႃႈ။ မိူဝ်ႈလဵဝ်ၼႆႉ ႁဝ်းဝႃႈ ဢၼ် တင်းၸုမ်း PDF ၶဝ် လႄႈ တင်းၽၢႆႇတပ်ႉသိုၵ်း TNLA ၶဝ် ၽိူမ်ႉထႅမ်ႁႅင်းသိုၵ်းၶဝ်ႈၵႂႃႇထႅင်ႈ။ မိူဝ်ႈလဵဝ်ၼႆႉ တေမီးဝႆႉတီႈပီႈတွင်ႇၼေႃႈ တီႈမႅၼ်ႈၼႃႇၽျႃး ႁဵတ်းၸိူင်ႉၼၼ်ၼႃႇ ၵႂႃႇထႅမ်ႁႅင်းသိုၵ်းသေ ၵႂႃႇဢဝ်တီႈယူႇဝႆႉဢႃႉ ၼႃႇ ႁဵတ်းၸိူင်ႉၼၼ်ၼႃႇ ၶုတ်းလုၵ်းထႅၼ်ႈလုၵ်းသင်သေ ဢဝ်တီႈယူႇဝႆႉလဵပ်ႈလွႆး ႁဵတ်းၸိူင်ႉၼၼ်ၼၼ်ႉၶႃႈၼေႃႈ။ ဢၼ်ပီႈၼွင်ႉၶဝ် တၢင်းမိူင်းၵုတ်ႈတႄႉ ဢွၼ်ၵၼ်ပၢႆႈၼမ်ယူႇမိူၼ်ၵၼ်ၶႃႈ တၢင်းမိူင်းၵုတ်ႈၼႆႉ လၢႆးဢမ်ႇလွတ်ႈသုၵ်ႉသၵ်ႉ ပေႃးမိူင်းၵုတ်ႈသုၵ်ႉသၵ်ႉမႃးၼႆၵေႃႈ ၽူႈတေပႃးတၢင်းမိူင်းမိတ်ႈထႅင်ႈယဝ်ႉ ၵွပ်ႈပိူဝ်ႈမၼ်းၸမ်ၵၼ်ၶႃႈလႃႈၼေႃႈ။ ဢၼ်ၼႆႉၵေႃႈ ၶႂ်ႈၽၢၵ်ႇၶေႃႈၵႂၢမ်းပၼ်ပႃး ထိုင်ပႃးပေႃႈမႄႈပီႈၼွင်ႉၵူၼ်းမိူင်း ယူႇၼႂ်းၸႄႈဝဵင်းမိူင်းမိတ်ႈႁဝ်းၶဝ် ၽူႈပိုၼ်ႉတီႈသင်သိင် တၵ်းၵႂႃႇၸိူဝ်းၼၼ်ႉၼႆၵေႃႈ ၽၢႆႇယေးၽေးတၢင်ႇၵၢင်ႁဝ်းၵေႃႈ လူဝ်ႇလႆႈႁၢင်ႈႁႅၼ်းတူဝ်တၼ်းဝႆႉ ႁဵတ်းၸိူင်ႉၼၼ်ၼႃႇ လွင်ႈၵၢၼ်တီႈယူႇတီႈသဝ်းႁဝ်း လွင်ႈၵၢၼ်ပႅၵ်ႇလုၵ်ႉထႅၼ်ႈသင်သိင်ႁိုဝ် ၵႂႃႇယူႇတီႈဢၼ်မၼ်းလွတ်ႈၽေးႁိုဝ် ဢမ်ႇၼၼ် ၼႂ်းႁႆႈၼႂ်းသူၼ်ၼႂ်းၼႃး သင်သိင် တၵ်းၵႂႃႇၸိူဝ်းၼၼ်ႉႁိုဝ်ၼႆ မိူဝ်ႈလဵဝ် ဢၼ်ႁဝ်းဝႃႈ ၼႂ်းၸႄႈဝဵင်းမိူင်းၵုတ်ႈႁဝ်းၶႃႈၼႆႉတႄႉၵေႃႈ ၼေႃႈ ဢၼ်ၼႆႉၵေႃႈ ပိုင်ပဵၼ်ၼႂ်းပိုၼ်ႉတီႈႁေ လႆႈလၢတ်ႈမႃး ဢၼ်ပၢႆႈၼႆႉသမ်ႉ ၵမ်ႈၼမ်ယဝ်ႉၶႃႈ မိူဝ်ႈလဵဝ်ၼႆႉၼႃႇ။ ဢၼ်ပၢႆႈၼႆႉ ၵမ်ႈၼမ် ႁဝ်းဝႃႈၼႂ်းသၢမ်ပုၼ်ႈၼႆႉၵေႃႈ တီႈဝႆႉၸႂ်မီးသၢမ်ပုၼ်ႈၼႆႉ ဢွၵ်ႇသွင်ပုၼ်ႈၼႃႇ ၼိုင်ႈ တီႈၵိုတ်းမွင်ၼိုင်ႈပုၼ်ႈၼႃႇ ၵူၼ်းဢၼ်ပေႉတူဝ်ပေႉသင် တေတိုဝ်ႉတၼ်းႁႂ်ႈဢမ်ႇတၢႆၵႂႃႇၼေႃႈ။ ၵေႃႈၵႃႈတီႈလႆႈယူႇၵႂႃႇတင်းၼၼ်ႉ ႁဵတ်းၸိူင်ႉၼၼ်ၵွၼ်ႇၼေႃႈ။ ၶႂ်ႈၵႂႃႇတူၵ်းၶိုင်ႈၵေႃႈယဝ်ႉ ပုၼ်ႈၶိုင်ႈႁႂ်ႈၸိူင်ႉၼၼ် ၶႂ်ႈတူၵ်းၶိုင်ႈၵေႃႈယဝ်ႉ ဢၼ်ပၢႆႈၼႆႉၼႃႇ။ ၵမ်ႈၽွင်ႈၵေႃႈ ပၢႆႈမႃးတၢင်းမိူင်းလူင်ၵေႃႈၼႆႉၵေႃႈမီး ႁဵတ်းၸိူင်ႉၼၼ်ၼႃႇၼေႃႈ။ ဢၼ်ပဵၼ်ပီႈၼွင်ႉတႆးႁဝ်းၼႆႉ ဢၼ်မီးပီႈၼွင်ႉပွတ်းတၢင်းၼႂ်းဝၢၼ်ႈတႆးသင်ၸိုင်ၼႆႉ ၶိုၼ်းပၢႆႈသမ်ႉသၢင်ႈထုၵ်ႇ သမ်ႉၶမ်ၸွမ်းတၢင်းထႅင်ႈမိူဝ်ႈလဵဝ်။ တပ်ႉသိုၵ်း TNLA ၵေႃႈ သမ်ႉပိၵ်ႉဢိုတ်းသဵၼ်ႈတၢင်းၼႆႉ ပေႃးဢမ်ႇမႅၼ်ႈၸႂ်ၶဝ် သမ်ႉပၼ်ၵႂႃႇထႅင်ႈ ႁဵတ်းၸိူင်ႉၼၼ်ၼႃႇၼေႃႈ။ တင်း PDF ၵေႃႈ ပၢႆႈယူႇၵေႃႈၵူဝ် ဢမ်ႇပၢႆႈၵေႃႈၵူဝ်ၼႃႇ ပၢႆႈယူႇၵေႃႈၵူဝ် ဢမ်ႇပၢႆႈၵေႃႈၵူဝ် ပၢႆႈယူႇၵေႃႈ မၼ်းၸၢင်ႈႁႂ်ႈၵူၼ်းမိူင်းႁဝ်းၶႃႈၼႃႇ ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈၼႃႇ မၼ်းပဵၼ်ယူႇဝႆႉၼႂ်းမၢၵ်ႇ မိူၼ်မၢၵ်ႇမူႉယူႇဝႆႉၼႂ်းၵႄႈဝႃႈ ႁဵတ်းၽၢႆႇလႂ်ၵေႃႈ မၼ်းၵေႃႈၺိတ်ႉၸႂ်ယူႇမိူၼ်ၵၼ် ၸိုင်ဝႃႈၼၼ်ၶႃႈလႃႈၼေႃႈ။ ဢၼ်ၼႆႉၵေႃႈ ယွၼ်းႁႂ်ႈပီႈၼွင်ႉတၢင်းမိူင်းမီးႁဝ်းၶဝ် ပေႃးလႆႈထွမ်ႇငိၼ်းၼႆၵေႃႈ လႆႈတွင်ႈတၵ်ႉၵၼ်ၵေႃႈ 3-4 ဝၼ်းၼၼ်ႉၼႆၵေႃႈယဝ်ႉ ဝၼ်းၵွၼ်ႇ တုၵ်ႉထူဝ်းၵၼ်ၼႃႇ သုၼ်ႇတူဝ်ၵူၺ်းၼႃႇ ပီႈၼွင်ႉၶဝ်ၵေႃႈ တေလႆႈထွမ်ႇလႆႈငိၼ်းၵၼ်ၼႂ်းလၢႆးသူတ်းၼႃႇ။ ပီႈၼွင်ႉၶဝ်တၢင်းပုၼ်ႉၵေႃႈ လႅင်းမၼ်းလႆႈလီၼႃႇၼေႃႈ မၢင်ပွၵ်ႈၵေႃႈၶိုၼ်ႈ မၢင်ပွၵ်ႈၵေႃႈ ၶဝ်ၵေႃႈဢမ်ႇၶိုၼ်ႈ ၸိုင်ဝႃႈၼၼ်ၶႃႈၼႃႇ။ ၼႆႉၵေႃႈ ပေႃးလႆႈငိၼ်းၶေႃႈၵႂၢမ်းမၼ်းၵေႃႈၶႃႈ ၼႂ်းလၢႆးသူတ်းၼၼ်ႉၵေႃႈၶႃႈ ၵေႃႈဢမ်ႇလႆႈလူပ်ႉႁၢႆၵႂႃႇၼင်ႇလႂ်ၶႃႈၼေႃႈ။ ၵွပ်ႈပိူဝ်ႈၼၼ် ႁႂ်ႈပီႈၼွင်ႉၶဝ် ၽၢင်ႉသတိၵၼ်ဝႆႉဢိတ်း။ မိူဝ်ႈဝႃးၼႆႉၵေႃႈ ထႅမ်ႁႅင်းသိုၵ်းၵႂႃႇ တႃႇၵႃးႁႃႈလမ်းၶႃႈၼႃႇ။ လုၵ်ႉတၢင်းတေႃႉသင်ႇလူင်းမႃး တၢင်းၵၢင်ႉၵၢင်မႃး တၢင်းမၢၼ်ႇၸၢင်ႉ ႁိူၼ်းဝၢၼ်ႇၸၢၼ်း ၶၢင်ႈသိင်ႇၶဝ်ၸိူဝ်းၼႆႉၵေႃႈ ၶိုၼ်းမႃးတၢင်းၵၢင်ႉၵၢင်ၸိူဝ်းၼႆႉ ဢၼ်လုၵ်ႉတၢင်းပၢင်သၢမ်ၸိူဝ်းၼႆႉၵေႃႈမႃး လိူဝ်သေၼၼ်ႉၵေႃႈ ဢၼ်လုၵ်ႉတၢင်းပႃႇလႅင် ၵွၼ်ႇသလမ်းၸိူဝ်းၼၼ်ႉ မၼ်းၶိုၼ်းလူင်းမႃးထႅင်ႈ ႁႂ်ႈထႅမ်ႁႅင်းသိုၵ်းၶဝ် ၶဝ်ႈမႃး ႁဵတ်းၸိူင်ႉၼၼ်ၼႃႇ။ မၼ်းတေၸၼ်မႃးတၢင်းၽၢႆႇမၢၼ်ႈတူင်ႇၶဝ် ၼမ်ႉသၼ်ႇၶဝ်ၸိူဝ်းၼၼ်ႉထႅင်ႈ ႁဵတ်းၸိူင်ႉၼၼ်ၼၼ်ႉၶႃႈလႃႈၼေႃႈ။ ဢၼ်ပဵၼ်သိုၵ်းတႄႉၵေႃႈ ပိူၼ်ႈၵေႃႈထႅမ်ႁႅင်း ႁဝ်းၵေႃႈဢမ်ႇလႆႈၼႄလႆႈသႄႉလႆႈဝႃႈ ၽၢႆႇလႂ်ၸုမ်းလႂ်ၸုမ်းၼိုင်ႈ။ ၵူၺ်းၵႃႈ ဢၼ်တီႈၼႃႈၼႆႉ သမ်ႉပဵၼ်ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶဝ် ဢၼ်တေတုၵ်ႉၶ ပေႃႈမႄႈပီႈၼွင်ႉ ပဵၼ်ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶဝ်ၼႆႉ လႆႈတုၵ်ႉၶယွၼ်ႉၼႂ်းၵႄႈၵၢင်မၼ်း သင်သင်တၵ်ႉၵႂႃႇၸိူဝ်းၼၼ်ႉၶႃႈလႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်ၼႆၵေႃႈ ဢီးတူပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶဝ်ယူႇမိူၼ်ၵၼ် ၵူၺ်းၵႃႈ ၸူဝ်ႈသဵင်မၢၵ်ႇပႆလင် သဵင်ၵွင်ႈပႆတႅၵ်ႇ ပႆမူၵ်းပိုင်ႈပိုင်ႈပၢင်ႈပၢင်ႈၼႆႉ ႁဝ်းလူဝ်ႇႁၢင်ႈႁႅၼ်းတူဝ်တၼ်းဝႆႉ။ ဢၼ်ႁဝ်းလႆႈ မိူၼ်ၼင်ႇတၢင်းမိူင်းမီးၼႆႉ ၼႃးသမ်ႉၼမ်ၼႃႇၼေႃႈ ပဵၼ်မိူင်းၼႃး ပဵၼ်မိူင်းၶဝ်ႈ ဢၼ်ၼၼ်ႉၼႃႇၼေႃႈ။ ၵွပ်ႈပိူဝ်ႈၸိူင်ႉၼၼ် ဢၼ်ႁဝ်းလူဝ်ႇလႆႈၵဵပ်းၶဝ်ႈ ႁဝ်းၵေႃႈလိပ်ႇၵဵပ်းဝႆႉသေၼႃႇ ဝႆႉတီႈဢၼ်မၼ်းလွတ်ႈၽေးသင်သင်သေ တၵ်ႉၵႂႃႇၸိူဝ်းၼၼ်ႉၶႃႈလႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ် မႃးတူၺ်းငဝ်းလၢႆးမၼ်းၼႆႉ ၶဝ်ထႅမ်ႁႅင်းသိုၵ်းၵႂႃႇတိၵ်းတိၵ်းၼႆ မၼ်းၸႂ်ႈဢႃႈ။ မိူဝ်ႈၼႆႉၵႂႃႇၼႃႇ မိူဝ်ႈဝႃးၼႆႉ တႃႇၵႃးႁႃႈလမ်းၼႆႉ ၵႃး 12 မၢၵ်ႇၼႆႉ တဵမ်ပိၵ်ႉ တဵမ်ပိၵ်ႉၶႃႈ။ ထႅမ်ႁႅင်းသိုၵ်းၵႂႃႇထႅင်ႈၼႃႇ။ မိူၼ်ၼင်ႇပီႈၼွင်ႉၶဝ် မိူၼ်ၼင်ႇသႃႇပႅင်ႇဝၢၼ်ႈၸႅမ်ၶဝ်ၼႃႇ ဢၼ်ၶဝ်ၶဵင်ႇၶႅင်ႁႅင်းသိုၵ်းၵၼ် ၼႂ်းဝူင်ႈၵၢင်ၼႆႉ တေမီးပၢင်ၶၢမ်ၼႆႉ ၼွင်ၶဵဝ်ၼႂ်းၼၼ်ႉ သဵၼ်ႈတၢင်းလတ်းၵႂႃႇၼႂ်းမိူင်းၵုတ်ႈၵမ်းလဵဝ်။ ၽၢႆႇၼႆႉၵေႃႈ တင်းၸုမ်း PDF တပ်ႉသိုၵ်း TNLA ၶဝ်ႁူမ်ႈပွင်ၵၼ်သေၵေႃႈ ယူႇဝႆႉထႅင်ႈ။ မိူဝ်ႈလဵဝ် တၢင်းလွႆ တၢင်းတီႈပီႇတွင်ႇၼႆႉ လႄႈမႅၼ်ႈၼႃႇၽျႃး သမ်ႉၵေႃႈဢဝ်တီႈယူႇဝႆႉထႅင်ႈၼႃႇ။ ၶဝ်ဢမ်ႇလႆႈထွႆဢွၵ်ႇ ဢၼ်ၶေႃႈတူၵ်းလူင်းၶဝ်တင်းမိူင်းၶႄႇ ဢၼ်ဝႃႈၼႃႇ ဢၼ်ၶဝ်ဝႃႈ ၶဝ်ၶိုၼ်းထွႆဢွၵ်ႇလူင်းမိူင်းၵုတ်ႈၼႆႉ ၶဝ်ဢမ်ႇလႆႈထွႆဢွၵ်ႇၼႃႇ။ ၶဝ်ဝႃႈ ဢွၵ်ႇလႆႈဢွၵ်ႇယူႇၵူၺ်း ၵူၺ်းၵႃႈ ၶူၼ်တေႃႉၶူဝ်းတေႃႉလဵင်းဢဝ်ဢွၵ်ႇ ဢၼ်ၶဝ်ၶႂ်ႈလႆႈၸပ်းဝႆႉၶူင်ႁိုဝ် ၶွင်ၼႂ်းႁူင်းယႃ ၼႂ်းသေႇယုင်ႇသင်သင် ၶွင်ၼႂ်းလုမ်းသင်သင် ဢၼ်ၽၢႆႇတပ်ႉမတေႃႇမၢၼ်ႈ ဢၸူဝ်းယႃႉမၢၼ်ႈၶဝ်လႆႈၵဵပ်းႁွမ်တွမ်ၸူႉသေ မီးဝႆႉတဵမ်ပႃး မိူဝ်ႈၵူႈပွၵ်ႈၼၼ်ႉၼႃႇ။ ၶဝ်တေႃႉဢွၵ်ႇဢၼ်ၸၢၼ်းၼၼ်ႉၵေႃႈ ဢၼ်ၵေႃႈ ၵူၼ်းၼႆႉဢမ်ႇလႆႈဢွၵ်ႇၶႃႈဝႃႈၼႃႇ။ ဢၼ်ၶဝ်ၶႂ်ႈလႆႈ မိူၼ်ၼင်ႇၼႂ်းတႄႇၵူဝ်ႇၶၢၼ်းၶဝ် ႁူဝ်တႄႇသင်သင်ၶဝ် ၶွင်မီးၵႃႈၶၼ် ႁူႉၽႃႇၶူဝ်းၼၼ်ႉ ၶႂ်ႈပဵၼ်သင်ပဵၼ် ပွင်မၼ်းမီးၵႃႈၶၼ် ပွင်မႂ်ႇၼႆႉ ၶဝ်ပတ်ႉၵႂႃႇတီႈတႄႉ ၵႃး 12 မၢၵ်ႇ တၢင်ႇၵႂႃႇတီႈတႄႉ ပီႈၼွင်ႉၶဝ်ဝႃႈၼေႃႈ။ ၵူၺ်းၵႃႈ ႁဝ်းၶႃႈၵေႃႈ ဢမ်ႇပေႃးၶႂ်ႈဝႃႈႁင်းၵၼ်ၵျၢမ်း ႁႂ်ႈလၢတ်ႈၸွမ်းတၢင်းဢၼ်သိုဝ်ႈၵူၺ်းၼေႃႈ။ ပေႃးဝႃႈႁင်းၵၼ်ၵျၢမ်းၼႃႇ ဢလႃး ၼႆၵေႃႈ ပီႈၼွင်ႉလွႆ ႁမ်ႉတေတူင်ႉတၵ်ႉ ႁမ်ႉတေဝႃႈ ၶျူဝ်းယွၼ်ႇပၼ်ဢိတ်းလႄႈၼေႃႈ။ ၵႃႈလႆႈႁၼ်ထိုင်ၵၢင်ၸႂ် ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶဝ် ပီႈၼွင်ႉလွႆၶဝ် မိူၼ်ၵၼ်ၵူၺ်းၶႃႈၼႃႇ။ ႁဝ်းၶႃႈၵေႃႈ ပဵၼ်ၵူၼ်းမိူင်းႁူၺ်ႈမိူင်းလွႆ မိူၼ်ၵၼ်ၵူၺ်းၶႃႈၼႃႇ။ ဢမ်ႇၸႂ်ႈႁိုဝ်ၶႃႈ ပီႈၼွင်ႉၶဝ်ၼေႃႈ။ ထိုင်ၵိၼ်ၶဝ်ႈယၢမ်းႁဝ်းပီႈၼွင်ႉ မၢင်ၶၢဝ်ႇငၢဝ်းမၢင်ဢၼ်ၼႆၵေႃႈ ပေႃးမၼ်းမီးလွင်ႈပိူင်ပဵၼ်တႄႉ ၼႂ်းပိုၼ်ႉတီႈၼႆၵေႃႈ ၵႃႈလႆႈဢၢၼ်ႇပၼ်။ ၵူၺ်းၵႃႈ သူၵေႃႈ တွင်ႈႁၢမ်ႈသီးသိုၵ်းသူၽွင်ႈ၊ ယႃႇပေပေႃးထိၵ်ႉတဵင်ၵူၼ်းမိူင်းၼႃႇ၊ ယႃႇပေပေႃးဢဝ်ၶူဝ်းပေႃႈမႄႈပီႈၼွင်ႉၵူၼ်းမိူင်း၊ ယႃႇပေယႃႉပေႃႈမႄႈပီႈၼွင်ႉၵူၼ်းမိူင်းၼႃႇလႃႈၼႃႇ။ ဢဵတ်းလူပေႃႈမႄႈပီႈၼွင်ႉၵူၼ်းမိူင်းဢိတ်းၼႃႇ။ ၸူဝ်ႈပိူၼ်ႈတေႁဵတ်းႁႃၵဵပ်းႁွမ်တွမ်ၸူႉလႆႈ ၶူဝ်းႁိူၼ်းၶူဝ်းယေးၼႆႉ မၼ်းတေလႃႈလီၼႄႇၼႃႇ။ မိူဝ်ႈလဵဝ်ၼႆႉ ၶဝ်ႈၼႆႉ တၢင်းႁဝ်းၼႆႉ သမ်ႉၶႂ်ႈၶိုၼ်းလူတ်းလူင်းဢိတ်းၼႃႇ ၶဝ်ႈသၢၼ်ၼႆႉၼႃႇ။ တီႈၼိုင်ႈပွတ်းၼႆႉ ၵူႈပွၵ်ႈၼႆႉ 200,000 ပၢႆၼေႃႈ။ မိူဝ်ႈလဵဝ်ၼႆႉ ၼိုင်ႈပွတ်းၼႆႉ ၶႂ်ႈထိုင်ၵႂႃႇ 90,000 ၵူၺ်းၶႃႈလႃႈ။ မႃးပေႃးၶဝ်ႈလီဢိတ်းၵေႃႈ 100,000၊ ပေႃးဢမ်ႇပေႃးလီၵေႃႈ 90,000 ၵူၺ်းၶႃႈလႃႈ။ ၶဝ်ႈၼႆႉ လူတ်းလူင်းသမ်ႉပၢႆ ပႆႇမီးၵူၼ်းသိုဝ်ႉၵၼ်ၼႃႇ။ ၵွပ်ႈဝႃႈ ငိုၼ်းၼႆႉ မၼ်းႁႃယၢပ်ႇႁဵတ်းၸိူင်ႉၼၼ်ၼႃႇၶႃႈလႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်ၼႆႉ ၼႂ်းၸူဝ်ႈၶၢဝ်းယၢမ်းၼႆႉၼႆၵေႃႈ ၽႂ်ၵေႃႈ ဢမ်ႇပေႃးၶႂ်ႈႁတ်းသိုဝ်ႉဝႆႉၼမ် မိူၼ်ၼင်ႇတီႈႁိူၼ်းတီႈယေး သင်သင် တၵ်ႉၵႂႃႇၸိူဝ်းၼၼ်ႉၶႃႈၼေႃႈ။ ၶဝ်ႈပီၵၢႆၵေႃႈ ယင်းၵိုတ်းတိုဝ်ႉဝႆႉထႅင်ႈ ႁဵတ်းၸိူင်ႉၼၼ်ၼၼ်ႉၶႃႈလႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ် ငဝ်းလၢႆးဝၢၼ်ႈမိူင်းႁဝ်းၶႃႈၼႆႉ မၼ်းဢမ်ႇပေႃးလီၶႃႈၼႃႇ။ မၼ်းလၢႆးဢမ်ႇလွတ်ႈ သုၵ်ႉသၵ်ႉထႅင်ႈၵမ်း ယွၼ်းႁႂ်ႈပီႈၼွင်ႉႁဝ်းၶဝ် ၵူႈပိုၼ်ႉတီႈၶႃႈ ၼႂ်းၸိုင်ႈတႆးပွတ်းႁွင်ႇႁဝ်းၶဝ်ၼႃႇ။ ပေႃးဝႃႈ သဵင်ၵွင်ႇသဵင်မၢၵ်ႇတႅၵ်ႇ တင်းမိူင်းၵုတ်ႈတႅၵ်ႇ တင်းသီႇပေႃႉၼႆႉ ပီႈၼွင်ႉတေႃႉသင်ႇႁၢင်ႈႁႅၼ်းဝႆႉလႃႈ ဢမ်ႇၽိတ်းၼႃႇ။ မၼ်းႁဵတ်းလႄႈဝႃႈၸိူင်ႉၼၼ်ၼႃႇ။ ဢၼ်ၶဝ်မႃးႁဵတ်းႁူင်းယႃ တၢင်းၵျွင်းသြႃႇၼႃႇ တီႈဢၶျေႇၶၢၼ်ႇပိၺ်ႇၺႃႇ ဢထႅတ်ႉတၢၼ်းၵျွင်းၵွႆး ဢၼ်ၼၼ်ႉၼႆႉ တရၢင်းၸိုဝ်ႈသဵင်မၼ်း ပႃးဝႆႉၼႂ်းၶဝ် ၼႂ်းတပ်ႉမတေႃႇမၢၼ်ႈၽႄႈ ၽၢႆႇတပ်ႉသိုၵ်း TNLA တင်းတုမ် PDF ၶဝ် ဢၼ်လႆႈမႃးႁဵတ်းႁူင်းယႃဝႆႉ တွၼ်ႈတႃႇယူတ်းယႃၵူၼ်းၶဝ်သင် ဢထၢင်ႇၼႆႉ ၶဝ်မီးဝႆႉယူႇၵၼ်ၼၼ်ႉတိၵ်းတိၵ်း ၵူၺ်းၵႃႈ မၢၵ်ႇၼႆႉ မၼ်းၵေႃႈလူင်းၵၼ်ၼၼ်ႉ ၶၢမ်ႈၵႂႃႇၶၢမ်ႈၶိုၼ်း ၶၢမ်ႈၵႂႃႇၶၢမ်ႈၶိုၼ်းၼႆ သမ်ႉပူင်ၵႂႃႇတိုဝ်ႉ ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶဝ်။ ပေႃးၵဝ်ၶႃႈလၢတ်ႈၼႆ မၼ်းၽိတ်းယဝ်ႉ ပီႈၼွင်ႉၶဝ်ၼႃႇ ၼႃႇ ယႃႇပေပေႃးယူႇမဝ်ၵိၼ်မၢင်ၵၼ်ၼႃႇ။ ၵဝ်ၶႃႈလၢတ်ႈမႃးလၢႆၵမ်းယဝ်ႉ ဢၼ်ၵဝ်ၶႃႈပၢင်ႇသတိၵႂႃႇၸိူဝ်းၼၼ်ႉ တႅမ်ႇလိၵ်ႈတၢင်ႇလူင်းၵႂႃႇၸိူဝ်းၼၼ်ႉၼႃႇ။ ပေႃးတႅမ်ႇၵၢင်ၶမ်ႈၵၢင်ၼႂ် ၵၢင်ၶမ်ႈမုၵ်ႉမၢင် ပေႃးတႅမ်ႇၵၢင်ၶမ်ႈၵၢင်ၼႂ် ပေႃးဝတ်ႉလူင်းႁႄႉ တင်းၼၼ်ႉၼၼ်ႉလႃႇၼႃႇ။ မၼ်းၸႂ်ႈၵဝ်ၶႃႈလၢတ်ႈလဵၼ်ႈၵေႃႈ ယွၼ်ႉဝႃႈၵဝ်ၶႃႈဢဵတ်းလူပေႃႈမႄႈပီႈၼွင်ႉၵူၼ်းမိူင်းၶဝ် ယႃႇပေႁႂ်ႈမၼ်း လွင်ႈသိုၵ်းတိုၵ်းတေႃးၵၼ် ယိုဝ်းၵၼ် ၶဝ်မီးၵွင်ႈ ႁဝ်းၼႆႉ မီးသင်ၸႅတ်ႈၶႄႁႄႉၵင်ႈ ၼႂ်းတူဝ်ၼႂ်းၸႂ်ၼႂ်းၶိင်းႁဝ်း။ တၢႆၵႂႃႇဢၼ်ၵမ်းလဵဝ်ၼႆႉ တႄႉၵေႃႈယင်းလီ ၵူဝ်ဢမ်ႇတၢႆ ဢမ်ႇလိပ်းမႃးၶၢမ်ႇဝေႇတၼႃႇၼႆႉ ပၼ်တၢင်းတုၵ်ႉၶ လုၵ်ႈလၢင်းၼၢင်းမေးသေ ယင်းဢမ်ႇၵႃး ပၼ်တၢင်းတုၵ်ႉၶ ပေႃႈမႄႈပီႈၼွင်ႉၸိူဝ်ႉၶိူဝ်းထႅင်ႈႁႄႉ တၢင်းၼၼ်ႉၼႃႇၼႃႇ။ ပုၼ်ႈႁဝ်းၼႆႉ တၢင်းတၢႆၼႆႉ ၽႂ်ၵေႃႈဢမ်ႇလွၼ်ႉၵေႃႈၼႃႇ ၵူၺ်းၵႃႈ ယႃႇပေႁႂ်ႈမၼ်းလႆႈမႃးၶၢမ်ႇပဵၼ်ဝေႇတၼႃႇယူႇၼႂ်းၵႄႈၵၢင်မၼ်း ၸိုင်ဝႃႈၼၼ်ၶႃႈလႃႇၼေႃႈ ပီႈၼွင်ႉၶဝ်ဝႃႈၼႃႇ။ ပီႈၼွင်ႉတႆးပွတ်းႁွင်ႇႁဝ်းၶဝ်ၼႆႉၵေႃႈ ပႆႇလွတ်ႈၽေး ပီႈၼွင်ႉမိူင်းငေႃးၶဝ် တေလွတ်ႈၽေးႁႃႉ ႁိမ်းပႃႇလႄႇ ႁိမ်းဝဵင်းၵျွင်းမႄး မေႃတူၺ်းႁႃႉ ၼႃႇ ၼွမ်းတူၺ်းၵေႃႈ ယူႇပုၼ်ႉတူၺ်း တႆးဢႃႉ ဢဝ်ၼွမ်းတူၺ်းၵေႃႈၼၼ်ႉၼႃႇ မေႃၵေႃႈလႆႈသူတ်းၵမ်း ၵမ်းၵေႃႈ တီႈၼွၼ်းၵွၼ်ႇၼႃႇ ပေႃးၼႃႇ။ ၵွပ်ႈပိူဝ်ႈၸိူင်ႉၼၼ်ၼႆႉ ႁႂ်ႈပီႈၼွင်ႉၶဝ် ၽၢင်ႉသတိဝႆႉၵၼ်ၼႃႇ ၵူႈပိုၼ်ႉတီႈ ပီႈၼွင်ႉမိူင်းငေႃးၶဝ် ပႆႇလွတ်ႈၽေးသင်ၵႃႈႁိုဝ်ၶႃႈၼႃႇ။ ဢၼ်ၼႆႉ သတိၵၼ် ပီႈၼွင်ႉမိူင်းငေႃးၶဝ်ၵေႃႈ ဢွၵ်ႇပၢႆႈၵမ်ႈၼမ်ယဝ်ႉ ဢမ်ႇႁတ်းယူႇၵၼ်ယဝ်ႉလႃႈ။ ၶႂ်ႈၵူဝ်ဝႆႉယဝ်ႉ ႁဵတ်းၸိူင်ႉၼၼ်ၼႃႇၼေႃႈ။ ပီႈၼွင်ႉပွတ်းသၼ်လွႆႁဝ်းၶႃႈၵေႃႈ ယူႇသမ်ႉဝႃႈ တၢင်းႁဝ်းတႄႉ ဢမ်ႇပဵၼ်သင်ၼႃႇ ယႃႇပေဝႃႈၶႃႈၼႃႇ။ ၽၢင်ႉဢယေးၽေးတၢင်းၵၢင်ဢိတ်းၼႃႇ မၼ်းၸင်ႇလီႁဵတ်းၸိူင်ႉၼၼ်ၼႃႇၶႃႈၼေႃႈ။ ဢၼ်လႂ်ႁဝ်းလူဝ်ႇလႆႈၵဵပ်းမၢၵ်ႇၶဝ်ႈတဝ်ႈၼမ်ႉ ႁဝ်းၵေႃႈ ႁဝ်းၶႃႈၵေႃႈ လီႁိပ်ႇၵဵပ်းၼႆႉ မိူၼ်ပီႈၼွင်ႉမိူင်းမိတ်ႈၶဝ်ၼႆႉ လူဝ်ႇႁိပ်ႇၵဵပ်းဝႆႉၼႆ သဵင်ၵွင်ႈလီတႅၵ်ႇဝၼ်းလႂ်ၵေႃႈ ဢမ်ႇႁူႉၼႆ ထႅမ်ႁႅင်းသိုၵ်းၵႂႃႇတိၵ်းတိၵ်းလူင်။ ၵမ်းမႃး တပ်ႉမတေႃႇမၢၼ်ႈၼႆႉ ဢၼ်ၵူႈၶုၼ်ႁိုဝ်ၵၢင်ႁၢဝ်ၼႆႉ မၢင်လူင်း မၢင်လူင်းတိၵ်းတိၵ်းၼႆႉ မၼ်းဝႄႈႁူဝ်ၼူၵ်ႉႁူဝ်ၵႆႇသင် မၼ်းဝႄႈမုၼ်ၸဝ်ႈၼၢႆးၶၢဝ်သင် မၼ်းဝႄႈၸဝ်ႈၽုင်းၸဝ်ႈၽြႃးသင် မၼ်းမၢင်မူတ်းၵေႃႈ ၵွပ်ႈပိူဝ်ႈၸိူင်ႉၼႆ ၼႆၵေႃႈ ၼင်ႇႁိုဝ်မၼ်းတေဢမ်ႇလႆႈၵႂႃႇတိုၵ်ႉၶိုၵ်ႉ ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းလႄႈ ၸဵမ်ၸဝ်ႈသင်ႇၶႃႇ ရႁၢၼ်းႁဝ်းၶဝ်ၸဝ်ႈၼႆၵေႃႈ ႁဝ်းၶႃႈၵေႃႈ လႆႈပၼ်သတိၽၢင်ၵၼ်ဝႃႈ ၶၢဝ်ႇငၢဝ်းလွင်ႈၵၢၼ်ဝၢၼ်ႈၵၢၼ်မိူင်းၼႆႉၵေႃႈ မၼ်းတၢင်းဢီႈၵိုတ်းလီၼေႃႈ သမ်ႉဢီးလူပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶဝ် သမ်ႉဢၼ်ၼႃႇ ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶဝ် ယူႇသၢင်ႈၵိၼ်သဝ်းၼႂ်းပိုၼ်ႉတီႈ ၵမ်ႈၽွင်ႈ ၵေႃႉဢၼ်မွင်းထွမ်ႇၵေႃႈမီး ၵေႃႉဢၼ်တေဢမ်ႇမွင်းထွမ်ႇၵေႃႈမီး ၵေႃႉဢၼ်ၶႂ်ႈပၼ်တၢင်းႁၼ်ထိုင်ၵေႃႈမီး ၵေႃႉဢၼ်တေၶႂ်ႈႁႂ်ႈဢွၵ်ႇပၼ်ၶၢဝ်ႇၵေႃႈသမ်ႉမီး ၵေႃႉဢၼ်တေၶႂ်ႈဝႃႈ ပၼ်တၢင်းႁၼ်ထိုင် ပေႃးဝႃႈမႂ်း တႆးဢုတ်ႉတမ လုၵ်ႉလၢတ်ႈၵႂၢမ်းၼႆႉ မၼ်းမီးၽႂ်ဢွၵ်ႇပၼ်ၼႂ်းၸိုင်ႈတႆးပွတ်းႁွင်ႇႁဝ်းၶႃႈ။ ပိူင်ပဵၼ်တႄႉၼႆႉ မၼ်းၸႂ်ႈၵူၼ်းပိုၼ်ႉတီႈ တွၼ်ႈတႃႇတေလုၵ်ႉမႃးလၢတ်ႈ မိူၼ်ၸၢႆးဢုတ်ႉတမၼႆႉ မၼ်းလၢတ်ႈလႆႈႁဵတ်းၸိူင်ႉၼၼ်ၼၼ်ႉၼႃႇၼေႃႈ။ ႁဝ်းၶႃႈၵေႃႈ ဢမ်ႇႁတ်းသူင်ႇ တွၼ်ႈတႃႇၼႆႉ ၵူဝ်ဢဝ်သဵင်ၵႂႃႇတၢင်ႇၼိူဝ်ဢွၼ်ႇလၢႆး ၵူဝ်ႁဝ်း ဢၼ်ႁဝ်းယူႇတၢင်းလင် ဢမ်ႇလွတ်ႈၽေးၼႆ ႁဵတ်းၸိူင်ႉၼၼ်ၼၼ်ႉၼႃႇ။ သမ်ႉၸႂ်ႈယူႇ ဢမ်ႇၸႂ်ႈႁိုဝ်ၼႃႇ။ ႁဝ်းၶႃႈ မိူဝ်ႈတုၵ်ႉၵေႃႈ တုၵ်ႉၸွမ်းၵၼ်မႃး၊ မိူဝ်ႈယၢပ်ႇၵေႃႈ ယၢပ်ႇၸွမ်းၵၼ်မႃးၼႃႇ၊ တေႃႇသူႈၵႂႃႇၸွမ်းၵၼ်ၼႃႇ၊ ၸူဝ်ႈယင်းမီးသၢႆၸႂ်ၼႆႉ ပႆႇတၢႆပႆႇႁၢႆပႆႇၵၼ် ႁဵတ်းၸိူင်ႉၼၼ်ၼၼ်ႉၼႃႇၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်ၼႃႇ ပေႃးပဵၼ်ၵၢၼ်ၼႂ်းသုၼ်ႇတူဝ် လွင်ႈၼႃႈႁိူၼ်းၼႃႈယေးၼႆႉ ဢမ်ႇၶႂ်ႈဢဝ်မႃးတၢင်ႇၼိူဝ်ၽိတ်ႉၼိူဝ်လႅင်းၼႃႇ၊ ဢမ်ႇၶႂ်ႈလႃႈၽႂ်ၼႃႇ၊ ၵႂၢမ်းတႂ်ႈသိၼ်တႂ်ႈသိုဝ်ႈသေ ၵေႃႈဢမ်ႇၶႂ်ႈဢဝ်မႃးလၢတ်ႈၶႃႈ။ ဢၼ်မုင်ႈမွင်းထွမ်ႇၼႃႇ ၸဵမ်ၸဝ်ႈသင်ႇၶႃႇရႁၢၼ်းႁဝ်းၶဝ်ၸဝ်ႈ တူၼ်ၵျေးၸူး တူၼ်ၶူးလူင် ၸဝ်ႈသြႃႇႁဝ်းၶဝ်ၸဝ်ႈလႄႈ ၸဵမ်ၽူႈယႂ်ႇၵူၼ်းလူင်ႁဝ်းၶဝ် ၸဵမ်ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶဝ် ဢွၼ်ၵၼ်ထွမ်ႇ ပေႃးႁဝ်းၶႃႈတေမႃးလႃႈၵၼ်ၼိူဝ် သူဝ်ႇသျႄႇမီႇတီႇယႃႇ ၼိူဝ်ဢွၼ်ႇလၢႆးၼႆႉ ၵႂၢမ်းတႂ်ႈသိၼ်တႂ်ႈသိုဝ်ႈၼႆႉ မၼ်းလႆႈၵိၼ်ယဝ်ႉ ၸိူင်ႉၼၼ်။ ၵွပ်ႈပိူဝ်ႈၸိူင်ႉၼၼ် မီးသင်ႁဝ်းၶႃႈပီႈၼွင်ႉ ဢဝ်တင်းၼႃႈယိမ်ႉၸႅမ်ႇသႂ်သေ တွင်ႈတၵ်ႉၵၼ်ၵႂႃႇ။ ဢၼ်လႂ်ပေႃႈမႄႈပီႈၼွင်ႉၵူၼ်းမိူင်းၶဝ် ဢမ်ႇၸိူၵ်ႈ ဢၼ်လႂ် ၸဵမ်ပီႈၼွင်ႉတႆး ပီႈၼွင်ႉလွႆ ဢၼ်ၵဝ်ၶႃႈလႆႈတၢင်ႇဝႆႉၼၼ်ႉ တၵ်ႉမႃးၼႂ်းသုၼ်ႇတူဝ်ၶႃႈၼႃႇ။ မိူၼ်ၼင်ႇပီႈၼွင်ႉလွႆၶဝ် တၵ်ႉမႃးၼႂ်းသုၼ်ႇတူဝ် ဢၼ်လႂ်ၸူဝ်ႈလႆႈတႂ်ႈၽႅတ်ႈၶႃႈ တေၽႅတ်ႈပၼ်ၶႃႈ တေလူပ်ႉဢွၵ်ႇပၼ်ၵၼ်ၼႆႉ မၼ်းယၢပ်ႇၶႃႈ ဢမ်ႇၸႂ်ႈၼႃႇ။ ႁဝ်းၶႃႈပီႈၼွင်ႉ ပၼ်တၢင်းႁၼ်ထိုင်ၵႂႃႇၵၼ်ၸိူင်ႉၼႆၼႆႉ ယိၼ်းၸူမ်းယႂ်ႇၼမ်ၶႃႈ ပီႈၼွင်ႉၶဝ်ၼေႃႈ။ ၼႆၵေႃႈ ပီႈၼွင်ႉၶဝ် ႁၢင်ႈႁႅၼ်းဝႆႉၼႃႇ။ မိူၼ်ၼင်ႇပီႈၼွင်ႉဝဵင်းမိူင်းလူင်ႁဝ်းၶဝ်ၼႆၵေႃႈ ပႆႇလႆႈလၢတ်ႈပႃးၶႃႈၼေႃႈ။ ပေႃးဝႃႈႁဝ်းဝႃႈ ဢၼ်တေမီး ဢၼ်တေၶႂ်ႈၵတ်းယဵၼ် တေဢမ်ႇပေႃးပၢၼ်ၼႂ်းၸရၢင်းမၢၼ်ႈၼႆၵေႃႈ တေမီးယူႇၼႂ်းတႄႇၸၼ်ႉၼႆႉၼႃႇ ၼႂ်းၶိုင်ႈၵၢင်မိူင်းၵုတ်ႈၼႆႉ ၼိုင်ႈ တေမီး ၼႂ်းတႄႇၸၼ်ႉၼႆႉ ၼႃးမႅဝ်းၶဝ် မိူၼ်ၼင်ႇလွၵ်းလူင်လႄႇၵျီးၼႃႇၼေႃႈ ၸႃႉၼႆႉ ႁႂ်ႈပေႃးၶႂ်ႈလွတ်ႈၽေးၵၼ်ၶႃႈၼႃႇ။ ၶဝ်သမ်ႉ မိူၼ်ၼင်ႇၼႃး တီႈၼႃးမႅဝ်းၼႃႇ တပ်ႉသိုၵ်း TNLA ၶဝ် တင်ႈတပ်ႉ တင်ႈၵိၵ်းလၢၼ်ႇၶဝ်ဝႆႉ မီးတပ်ႉလူင်ၶဝ်ဝႆႉ ၼႆႁဵတ်းၸိူင်ႉၼၼ်ၼႃႇၶႃႈၼေႃႈ ပွတ်းပုၼ်ႉၶႃႈၼေႃႈ။ တၢင်းမိူင်းဝဵင်းမိူင်းလူင်ႁဝ်းၶႃႈၵေႃႈ တေဢမ်ႇပေႃးလွတ်ႈၽေးၶႃႈ။ ၵူၺ်းၵႃႈ ဢၼ်ပၢၼ်ၼႂ်းၸရၢင်းမၼ်းတႄႉၵေႃႈ ထတ်းပၼ်ႁႂ်ႈလီယဝ်ႉၶႃႈၼႃႇ။ မိူၼ်ၼင်ႇဝဵင်းၵဝ်ႇၶဝ် ပၢင်ပဝ်ႇၶဝ် ပဵင်းၶူးၶဝ် ၵုင်းထူဝ်ႇလိၼ်ၶဝ် ၸိူဝ်းၼႆႉတႄႉ တေဢမ်ႇပေႃးၵႂႃႇႁိုဝ်ၶႃႈ။ လိူဝ်သေၸိူဝ်းၼၼ်ႉ ၽၢႆႇတၢင်းမိူင်းပၢႆႇၶဝ် ၺွင်ႇထွၵ်ႇ ၼႃးဝီးၶဝ် ႁွင်ႇႁႅင်ႇၶဝ် ၸိူဝ်းၼႆႉတႄႉ ဢၼ်ၼႆႉ ဢမ်ႇပေႃးၵႂႃႇႁိုဝ် ဢၼ်ၼႆႉ မႆႈၸႂ်ၼႃႇ ၼႂ်းဝဵင်းမိူင်းလူင်ႁဝ်းၶႃႈၼႆႉၼႃႇ။ ၵူႈပွၵ်ႈၵူႈယွမ်ႈၶႃႈ တေႃႇပေႃးထိုင်ၼွင်ပိင်ႇၵႂႃႇၼႃႇ။ လုၵ်ႉဢဝ်မိူင်းလူင်ၼႆႉ ၵႂႃႇမိူင်းၵုတ်ႈၵေႃႈ တေမီး 20 လၵ်း ထၢၼ်ႈၼၼ်ႉၵူၺ်းလႃႈၼေႃႈ။ မိူၼ်ၼင်ႇၸဝ်ႈ ပေႃးဝႃႈ လုၵ်ႉမိူင်းလူင်ဢွၵ်ႇၵႂႃႇ မၼ်းၵေႃႈထိုင်ၼႃးတႄးၸၢၼ်း၊ ပေႃးၼႃးတႄးၸၢၼ်းၵေႃႈ ႁုၼ်လွၵ်းလူင် လႄႇၵျီး ဢၼ်ၶဝ်ဝႃႈ လႄႇၵျီး ဢၼ်မႃးၼႃးမႅဝ်းထႅင်ႈၼႃႇ။ သမ်ႉပေႃးယဝ်ႉၼၼ်ႉၼႃႇ သမ်ႉတေၶိုၼ်းၵႂႃႇထႅင်ႈ တၢင်းၵျွၵ်ႉတလူင်းထႅင်ႈၼႃႇ။ ဢၼ်ၼၼ်ႉ ႁိမ်းၶႅပ်ႇတၢင်းၵႃးၼႃႇ ဢၼ်ၵဝ်ၶႃႈဝႃႈၼႆႉၼႃႇ။ ပေႃးပူၼ်ႉၵျွၵ်ႉတလူင်းယဝ်ႉၼႃႇ သမ်ႉတေၶဝ်ႈၵႂႃႇတၢင်းၽိဝ်ယွင်ႇ ယွင်ႇၵုင်း ၶဝ်ႈၵႂႃႇၼႂ်းၼႄလိၼ်မိူင်းၵုတ်ႈၵႂႃႇၵမ်းလဵဝ် မုင်ႇႁၼ်ၵႂႃႇၵမ်းလဵဝ် ႁဵတ်းၸိူင်ႉၼၼ်ၼၼ်ႉၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ် ၶႅပ်ႇတၢင်းၵႃးၸိူဝ်းၼႆႉၼႆၵေႃႈ ပေႃးပီႈၼွင်ႉၶဝ်လႆႈထွမ်ႇငိၼ်းၼႆၵေႃႈ ဢၼ်လူဝ်ႇလႆႈၵဵပ်းမၢၵ်ႇၶဝ်ႈတဝ်ႈၼမ်ႉသင်သင်ၵေႃႈ ဢွၼ်ၵၼ်ႁိပ်ႈႁိပ်ႈၵဵပ်းဝႆႉသေ ပီႈၼွင်ႉၶဝ် လွတ်ႈတႄႉမၼ်း လွတ်ႈၵႂႃႇမိူဝ်ႈလႂ်ဢႃႈၶႃႈ ပီႈၼွင်ႉၶဝ် မၼ်းတေတႅၵ်ႇဝၼ်းလႂ်တႄႉၵေႃႈ ဢမ်ႇႁူႉ ႁဵတ်းၸိူင်ႉၼၼ်ၼၼ်ႉၼႃႇၼေႃႈ။ ဢၼ်ၼိူဝ်လိၼ်ၼႆႉ ႁဝ်းၶႃႈယင်းဝႄႈလႆႈယူႇဢႃႈၼႃႇ။ ပေႃးမၼ်းတႅၵ်ႇတၢင်းႁွင်ႇ ႁဝ်းပၢႆႈတၢင်းတၢၼ်းၼႆႉ ဢၼ်မႃးၼိူဝ်ၵၢင်ႁၢဝ်ၼႆႉၼႃႇ ႁဝ်းဢမ်ႇႁူႉၶိင်ႇႁူႉယၢမ်းမၼ်းၼႃႇ ၶိင်ႇပိူၼ်ႈၼွၼ်းလီၼေႃႈ မၢၵ်ႇၼူမ်မႃး သေ မူႇပိုင်ႈၼႆၵေႃႈ မၼ်းတၢင်ႇႁိုဝ် ပေႃႈမႄႈၵေႃႈ ဢမ်ႇတၼ်းဝႃႈ ပေႃးမၼ်းမႃးတိုၵ်ႉၶိုၼ်း ယူႇႁိမ်းၸမ်ႁဝ်းၼႆႉ မၼ်းၶၢၼ်ၸႂ်တင်းၼၼ်ႉၼႆၵေႃႈ ယွၼ်ႉတင်းၼၼ်ႉ ၶႂ်ႈၽၢၵ်ႇၶေႃႈၵႂၢမ်းပၼ် ပေႃႈမႄႈပီႈၼွင်ႉၵူၼ်းမိူင်းၶဝ်ၼေႃႈ။ လွင်ႈၵၢၼ်ၶၢဝ်ႇၵၢၼ်ငၢဝ်းၼႆႉ ႁဝ်းလႆႈဢဝ်ဝႃႈ ၵူၼ်းၼၼ်ႉႁဵတ်းၼႆ တပ်ႉသိုၵ်းၸုမ်းၼႆႉႁဵတ်းၼႆ လႆႈမႃးသႄႉမႃးၼႄၵၼ် မၼ်းၸႂ်ႈၶၢဝ်းယၢမ်းႁဝ်းပီႈၼွင်ႉသႄႉၼႄၵၼ် ပဵၼ်ပၼ်တႃႇၶၢဝ်းယၢမ်းႁဝ်းၶႃႈပီႈၼွင်ႉ လူဝ်ႇလႆႈၶိုၼ်းမူၼ်ႉမႄးၵၼ် လူဝ်ႇလႆႈၶိုၼ်းသုၵ်ႈသီၶိုၼ်းႁူဝ်ၸႂ်ၽႂ်မၼ်း ၵူႈၸိူဝ်ႉၵူႈလွင်ႈလွင်ႈ လီၸႃႉမီးတီႈၸႂ် ႁႂ်ႈမၼ်းတၢင်ႇၵႄႇမူတ်းသႂ် ဢၼ်ဝႃႈၼၼ်ႉၵေႃႈ မီးတီႈႁဝ်းၶႃႈလူဝ်ႇႁူႉ ၸိုင်ဝႃႈၼၼ်ႉၶႃႈၼေႃႈ။ လၢတ်ႈပၼ်မႃးမူတ်းယဝ်ႉၼႃႇ ဢၼ်လူဝ်ႇလႆႈၽၢင်ႉသတိၵၼ်ၶႃႈၼႃႇ ပီႈၼွင်ႉၶဝ်။ ပွတ်းတၢင်းသီႇပေႃႉၵေႃႈ လၢတ်ႈပႃးၵႂႃႇယဝ်ႉၼႃႇ ပီႈၼွင်ႉၶဝ် တၼ်းလႆႈထွမ်ႇ ပီႈၼွင်ႉမိူင်းယႂ်ႇၶဝ်ၵေႃႈ တေလႆႈထွမ်ႇၵၼ်ယူႇယဝ်ႉၼေႃႈ။ မိူင်းယႂ်ႇၵေႃႈ တေလႆႈထွမ်ႇၵၼ်ယူႇၼေႃႈ။ သမ်ႉလႅင်းတၢင်းၽၢႆႇတၢင်းလႃႈသဵဝ်ႈၶဝ် မိူၼ်ၼင်ႇၼႂ်းၶိုင်ႇၵႄႈၵၢင်ၼႆႉ ၵဝ်ၶႃႈၵေႃႈဢၢၼ်ႇမႃးပႃး ပွတ်းမိူင်းငေႃႉၵေႃႈလၢတ်ႈမႃးပႃးယဝ်ႉ ဝဵင်းမိူင်းမိတ်ႈၵေႃႈလၢတ်ႈပႃး ဝဵင်းမိူင်းၵုတ်ႈၵေႃႈလၢတ်ႈပႃး ဝဵင်းမိူင်းလူင်ၵေႃႈလၢတ်ႈပႃး ၸီးၸုင်ႇၵၼ်ယဝ်ႉၼႃႇ ႁႂ်ႈပီႈၼွင်ႉၶဝ်တွင်းၵၼ်ၵႂႃႇ ပေႃးဝႃႈဢမ်ႇတွင်းၵၼ်ၶိုၼ်း မႄးထွမ်ႇထႅင်ႈၵမ်းၵေႃႈလႆႈဝႆႉ ၸိုင်ဝႃႈၼၼ်ၶႃႈလႃႈၼေႃႈ။ ဢၼ်ၼႆႉၵေႃႈ တေယွၼ်းၵိုတ်းလိုဝ်ႈဝႆႉ လၢႆးသူတ်း မွၵ်ႇၶၼႆႉၵူၺ်းၶႃႈ ၼႂ်းၶမ်ႈၶိုၼ်းၼႆႉၶႃႈၼေႃႈ။ တွၼ်ႈတႃႇၼႂ်းၶမ်ႈၶိုၼ်းၼႆႉၼႆၵေႃႈ ယွၼ်းမႂ်ႇသုင် ပေႃႈမႄႈပီႈၼွင်ႉၵူၼ်းမိူင်းလႄႈ ပီႈၼွင်ႉၽူႈထွမ်ႇငိၼ်းၼေႃႈ ၶဝ်ၵူႈၵေႃႉၵူႈၵူၼ်းမိူၼ်ၵၼ်ၶႃႈ။ သင်ၸိူဝ်ႉဝႃႈ ငဝ်းလၢႆးမၼ်းလႅၵ်ႈလၢႆႈ ဢမ်ႇပေႃးလီ ၼႂ်းပိုၼ်ႉတီႈ ပေႃးဢမ်ႇတၼ်းလၢႆးသူတ်းၵေႃႈ တေတႅမ်ႈလိၵ်ႈပွတ်းဢွၼ်ႇတွၼ်ႈ ၵူၺ်းၵႃႈ ႁႂ်ႈမိူၼ်ၵူႈပွၵ်ႈတႄႉ မီးၶၢဝ်းယၢမ်း ပီႈၼွင်ႉၶဝ် တၵ်ႉမႃး တူင်ႉတၵ်ႉမႃး ပူၵ်းၽၵ်းတွပ်ႇပပ်ႉတႄႉ မၼ်းၸၢႆး ၵဝ်ၶႃႈၵေႃႈ ႁႃသဵၼ်ႈတၢင်းတွၼ်ႈတႃႇ ဢၼ်တေဢွၵ်ႇၶိုၼ်းၼႆႉႁေ ၵူၺ်းၵႃႈ ၶဝ်ၵေႃႈ ၶမ်ႈၶိုၼ်းယွၼ်းတွင်းပၢၼ်ဝႆႉ ထႅင်ႈတႃႇ 15 ဝၼ်းၵူၺ်းၵေႃႈ ၵႃႈယႃႇ တေႁၢင်ႈယူႇၵႂႃႇၵူၺ်းၵၼ်ၼႃႇ။ ပေႃးယဝ်ႉယဝ်ႉ လွင်ႈၵၢၼ်ၶၢဝ်ႇၵၢၼ်ငၢဝ်းၼႆႉ ႁဝ်းတေလႆႈတူင်ႉတၵ်ႉၵၼ်ၵႂႃႇလီလီ ႁဵတ်းၸိူင်ႉၼၼ်ၼၼ်ႉၼႃႇၼေႃႈ။ မိူၼ်မိူဝ်ႈလဵဝ်ၼႆႉၵေႃႈ မၢင်ၵမ်းၵေႃႈ ပဵၼ်ဢိုင်ၼိုၵ်းၸႂ်ယူႇမိူၼ်ၵၼ်ၶႃႈၼေႃႈ။ ဢလူဝ်း ၵႂႃႇတၢင်းလႂ်ၵေႃႈ ပေႃးဢမ်ႇပၼ်ၽၢတ်ႇၵၼ်ၼေႃႈ၊ ဢၼ်လႂ်ၵေႃႈ လူဝ်ႇၵႂႃႇၸွမ်းၼႃႇ၊ မၼ်းယၢပ်ႇၼႃႇ မၼ်းပေႃးလီယၢပ်ႇၼႃႇ ပီႈၼွင်ႉၶဝ်ဝႃႈ။ ပေႃးမီးသင် ႁဝ်းပႆၶိုၼ်း သဵင်ႈလိူၼ်မႃး တူင်ႉတၵ်ႉၵၼ် လႆႈ 24 ၸူဝ်ႈမူင်းၼႃႇ၊ ၵိၼ်သေၼွၼ်း ၵိၼ်သေယူႇ ပႂ်ႉတူၺ်းၶၢဝ်ႇတူၺ်းငၢဝ်း ႁဵတ်းၼၼ်ၵူၺ်းဢႃႈ။ တၢမ်ႇမၼ်းပဵၼ်ႁိုဝ်လူးဢႃႈ လူဝ်ႇႁဵတ်းဢဝ်ၵၢၼ်ၼႆႉ တုၵ်ႉၶၼမ်ၼၼ်ႉ ပီႈၼွင်ႉၶဝ်ဝႃႈၼႃႇ။ ယွၼ်းမႂ်ႇသုင် ပေႃႈမႄႈပီႈၼွင်ႉၵူၼ်းမိူင်းလႄႈ ပီႈၼွင်ႉၽူႈထွမ်ႇငိၼ်းၼေႃႈ ၶဝ်ၵူႈၵေႃႉၵူႈၵူၼ်းၶႃႈ။ ႁႂ်ႈလႆႈဢွၼ်ၵၼ်ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ လွတ်ႈၽေးလွတ်ႈလၢၼ်ႇၵၼ် ၵူႈၵေႃႉၵူႈၵူၼ်းၶႃႈ။ ၼွၼ်းလပ်းၽၼ်လီၵၼ်ၶႃႈၼႃႇ။ မႂ်ႇသုင်ၶႃႈ။